သီႇႁူဝ်ၶေႃႈၶႃႈ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၼႂ်းသီႇႁူဝ်ၶေႃႈၼႆႉၶႃႈ တေမီးမိူၼ်ၸိူင်ႉၼင်ႇ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈႁပ်ႉပၢင်းဢဝ် ပပ်ႉပိတၵၢတ်ႈၽၢႆႇတႆး ဢၼ်ၶုၼ်ႁေႃၶမ်းမိူင်းၸိုင်ႈထႆး ပႃးထီႉၵဝ်ႈ မွပ်ႈဢၢပ်ႈပၼ်။ လိူဝ်သေၼၼ်ႉ တေမီးတင်းၶၢဝ်ႇ တပ်ႉသိုၵ်းပႃႇတီႇပူတ်းပွႆႇမိူင်းရၶႅင်ႇ ALP ႁၢင်ႈႁႅၼ်းသိုၵ်း ၸၢင်ႈတေမီးပၢင်တိုၵ်းၵၼ်တင်း တပ်ႉသိုၵ်းရၶႅင်ႇ AA လႄႈ ၸွမ်ႁၢၼ်တႃႉၽူင်းၵျေႃႇ လၢတ်ႈဝႃႈ တွၼ်ႈတႃႇတေၵူၼ်ႇလူမ်ႉလႆႈ တပ်ႉသိုၵ်းမၢၼ်ႈ လႄႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ ႁႂ်ႈပေႃးဢမ်ႇမီးဢမ်းၼၢတ်ႈၼၼ်ႉၼႆ ၸုမ်းယိပ်းၵွင်ႈၵၢင်ႇ ၵူႈၸၢဝ်းၶိူဝ်း လူဝ်ႇလႆႈၽွမ်ႉႁူမ်ႈၵၼ်သေ ၵူၼ်ႇလူမ်ႉပႅတ်ႈ ဝႃႈၼင်ႇၼႆ။ ယဝ်ႉၵေႃႈ တေမီးတင်းၶၢဝ်ႇ တပ်ႉသိုၵ်းမိူင်းလႃး NDAA ယႃႉပႅတ်ႈၶိူင်ႈ ဢၼ်ၵဵဝ်ႇၶွင်ႈၵၼ်တင်း ၸုမ်းၵျႃးၽႅၼ်ႉ သၢင်ႈငိုၼ်းၸမ်ၸမ် 5000 သႅၼ်။ တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၶႃႈၼႃႇ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလုတ်ႈႁၢမ်းၶၢဝ်ႇငၢဝ်းလီလီ ၶၢဝ်ႇငၢဝ်းၶိုၵ်ႉတွၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈႁပ်ႉပၢင်းဢဝ် ပပ်ႉတြႃးပိတၵၢတ်ႈၽၢႆႇတႆး ဢၼ်ၶုၼ်ႁေႃၶမ်းမိူင်းၸိုင်ႈထႆး ပႃးထီႉ 10 မွပ်ႈဢၢပ်ႈပၼ် ဢၼ်ဝႃႈၼၼ်ႉၶႃႈၼေႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တႆးလွတ်ႈလႅဝ်းၶႃႈၼႃႇ တႆးၾရီးတွမ်ႇ ဢၼ်ပၢႆၵမ်လွမ်ႉမိူင်း တႅမ်ႈတၢင်ႇဝႆႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 5 ဝၼ်း လိူၼ်ထီႉ 11 ပီ 2025 လိူၼ် 12 လွင်ႈ 1 ၶမ်ႈၼၼ်ႉၼႆ ပီတႆး 2119 ၼီႈၶႃႈၼႃႇ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉပၢင်းဢဝ် ပပ်ႉထမ်းပိတၵၢတ်ႈ သတ်ႉၸႃႇယ ဢၼ်ၼႆႉပဵၼ်သဵင်ၽၢႆႇတႆးၶႃႈၼႃႇ သတ်ႉၸႃႇယ သင်ၸိူဝ်ႉဝႃႈပဵၼ်သဵင်ၽၢႆႇပႃႇလိမႃးၼႆႉ တေပဵၼ်တတ်ႉတႃႇယ ၼႆၶႃႈယူႇၼေႃႈ။ ဢေႃႈ ယဝ်ႉၵေႃႈ လႆႈႁူမ်ႈလူႇတၢၼ်း သင်ႇၵၢၼ်းၵထိင်ႇ တီႈဝတ်ႉၼၢတ်ႈၵလၼထမ်း ဝဵင်းပႃႇပဝ်ႈ ၸႄႈတွၼ်ႈၵဵင်းႁၢႆး ဢၼ်လုၵ်ႉတီႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းၸိုင်ႈထႆး တူၼ်ထီႉ 10 မွပ်ႈဢၢပ်ႈမႃး တွၼ်ႈတႃႇတေပိုၼ်ၽႄႈသႃႇသၼႃႇ ၼႂ်းမိူင်းၸိုင်ႈတႆး ၼႆယူႇယဝ်ႉ။ ပၢင်ႁပ်ႉပၢင်း ပပ်ႉပိတၵၢတ်ႈ လႄႈ ပၢင်လူႇတၢၼ်း သင်ႇၵၢၼ်းၵထိင်ႇၶိတ်ႉၼႆႉၼႆ ယူႇတီႈ မူႇလၼိထိ ၽိုၼ်ထမ်းပိတၵၢတ်ႈ ၵူႈမိူင်းမိူင်း ဢွၼ်ႁူဝ်ၸတ်းႁဵတ်းလႄႈၼႆ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းၸိုင်ႈထႆး တူၼ်ထီႉ 10 လႆႈဢွၼ်ႁူဝ်ၸတ်းႁဵတ်းသၢင်ႈ တႃႇတေပဵၼ်မႃး ပပ်ႉပိတၵၢတ်ႈ သတ်ႉၸႃႇယ ဢွၵ်ႇသဵင်ၽၢႆႇတႆးၶႃႈၼႃႇ။ သတ်ႉၸႃႇယၼႆႉ ဢွၵ်ႇသဵင်ၽၢႆႇတႆးၶႃႈၼေႃႈ။ ပေႃးပဵၼ်ၽၢႆႇပႃႇလိၵေႃႈ တေပဵၼ်တတ်ႉတႃႇယ ဢၼ်ၶဝ်ဝႃႈမႃးၵႆႉၼၼ်ႉၶႃႈၼႃႇ။ လႆႈမွပ်ႈဢၢပ်ႈမႃးပၼ် တႃႇပိုၼ်ၽႄႈ သႃႇသၼႃႇ ၼႂ်းမိူင်းၸိုင်ႈတႆးၼႆသေ ၵေႃႉပဵၼ်ဢႃႇၸၢၼ်ႇ သုရထၸသုရူဝ်း ပုၼ်ႇၼၵ်ႉ ယၢမ်ႈပဵၼ်ၵူၼ်းၼႂ်းဝၢင်းႁေႃၶမ်းမႃးၶႃႈၼႃႇ။ ယၢမ်းတေႃႈလဵဝ်ၼႆႉၼႆ ၼုင်ႈၽႃႈလိူင်ပဵၼ်ရႁၢၼ်းဝႆႉၶႃႈဢေႃႈ။ ႁူမ်ႈထိုင်ပႃး ၽြႃးၶူးသၼ်ၶရၵ်ႉ ၶူမ်းသၢၼ် ၸၼသႃႇၽူဝ်း ၽူႈၵွၼ်းဝတ်ႉၼၢတ်ႈၵလၼထမ်း ဝဵင်းပႃႇပဝ်ႈ လႄႈ ပဵၼ်ပႃး ၽူႈၵိူဝ်းၵုမ် မူႇလၼိထိ ၽိုၼ်ထမ်းပိတၵၢတ်ႈ ၵူႈမိူင်းမိူင်း ၸင်ႇလႆႈပဵၼ်ၵေႃႉဢၼ်ၶိုၼ်းယုၵ်ႉမွပ်ႈဢၢပ်ႈပၼ် ၼႂ်းမိုဝ်းႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း တႃႇၶိုၼ်းႁပ်ႉပၢင်း မိူဝ်းဝႆႉတီႈဝတ်ႉပိတၵၢတ်ႈ တီႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်းၼၼ်ႉ ၼႆယူႇယဝ်ႉ။ ၸွမ်းၼင်ႇ ၸုမ်းၶူင်းၵၢၼ်ၽိုၼ်ထမ်းပိတၵၢတ်ႈၵူႈမိူင်း လႄႈ ၸုမ်းၵွင်တိုၼ်းသူၼ်ထၼထမ်းၼမ်းသုၵ်ႉ ဢွၼ်ႁူဝ်သေ လုၵ်ႉဢဝ်တီႈၽႃႇသႃႇထႆး လႅၵ်ႈပိၼ်ႇပဵၼ်ၵဝ်ႈၽႃႇသႃႇ။ တွၼ်ႈတႃႇၽႃႇသႃႇတႆးၸမ်ႉၼႆ ဢႃႇၸၢၼ်ႇပိုၼ်ၶမ်း ၽယၵ်ႉဝူင်း ဢဝ်ပုၼ်ႈၽွၼ်းပိၼ်ႇတႅမ်ႈပဵၼ်ၽႃႇသႃႇတႆးမႃးၶႃႈဢေႃႈ။ လႄႈ တေမီးတင်းၽႃႇသႃႇမိူင်း လႄႈ ၽႃႇသႃႇယူၼ်း ၸိူဝ်းၼႆႉၶႃႈဢေႃႈ။ ၶေႃႈယိူင်းဢၢၼ်းတႄႉၵေႃႈၼႆ ႁႂ်ႈၶိူဝ်းတႆးၵဝ်ႈၽႃႇသႃႇၶႃႈၼႃႇ မိူၼ်ၼင်ႇ ထႆး တႆးလူင် တႆးၽႃၵေး တႆးၶမ်းတီႈ ၼႂ်းမိူင်းဢိၼ်ႇတိယ တႆးယူၼ်း ၼႂ်းမိူင်းထႆး လၢဝ်း တႆးၶိုၼ် ၼႂ်းပွတ်းတွၼ်ႈ မိူင်းတႆးပွတ်းဢွၵ်ႇ ၵဵင်းတုင် တႆးလိုဝ်ႉ ၼႂ်းမိူင်းသိပ်းသွင်ပၼ်းၼႃး မိူင်းၶႄႇ တႆးလမ် ဢၼ်မီးၼႂ်းမိူင်းဝႅတ်ႉၼၢမ်း လႄႈ ပဵၼ်ၽႃႇသႃႇဢင်းၵိတ်ႉ ၸိူဝ်းၼႆႉၼႆ ႁႂ်ႈသဵင်မၼ်းဢွၵ်ႇမိူၼ်ၵၼ်မူတ်းၼႆလႄႈ တႃႇတေၵႂႃႇပိုၼ်ၽႄႈမွပ်ႈဢၢပ်ႈပၼ် ၼႂ်းမိုဝ်းတႆးၵူႈမိူင်းမိူင်း တႆးၵူႈၶိူဝ်းၶိူဝ်းၼၼ်ႉၼႆ ယူႇတီႈၸုမ်းမူႇလၼိထိ ၽိုၼ်ထမ်းပိတၵၢတ်ႈၵူႈမိူင်းမိူင်း လႆႈလိူၵ်ႈဢဝ် ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပဵၼ်တူဝ်တႅၼ်းသေ မွပ်ႈဢၢပ်ႈပၼ် တႆးၵူႈမိူင်းမိူင်း ၼႂ်းလုမ်ႈၾႃႉၼႆယူႇယဝ်ႉ။ တွၼ်ႈတႃႇတေပိၼ်ႇပဵၼ်မႃးလႆႈၽၢႆႇတႆးၼႆႉၼႆ လႆႈၸႂ်ႉၶၢဝ်းယၢမ်းႁိုင်ယူႇ 9 ပီ တႄႇဢဝ်မိူဝ်ႈၼႂ်းပီ 2014 ၼၼ်ႉမႃးၼႆ ၽွင်းၼၼ်ႉ တၢင်တူဝ် ၵေႃႉပဵၼ်လုၵ်ႈယိင်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းၸိုင်ႈထႆး တူၼ်ထီႉ 10 ၵေႃႈ မွပ်ႈဢၢပ်ႈပၼ် ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း တႃႇတေမႃးပိၼ်ႇပဵၼ် ၽႃႇသႃႇတႆးၼႆယူႇယဝ်ႉ။ ပပ်ႉပိတၵၢတ်ႈသတ်ႉၸႃႇယၼႆႉၶႃႈၼႃႇ တင်းမူတ်းတေမီးယူႇတႃႇ 45 ပပ်ႉသေ တႃႇတေႁပ်ႉပၢင်းမိူဝ်းပိုၼ်ၽႄႈ ၼႂ်းမိူင်းၸိုင်ႈတႆးၼၼ်ႉၼႆၵေႃႈ ပဵၼ် 45 ပပ်ႉၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃးၶႃႈၼႃႇ ယင်းမီးပႃးထႅင်ႈၼႆ ဢၼ်ႁုပ်ႈယေႃႈဝႆႉၶႃႈၼႃႇ ၼၼ်ႉၵေႃႈတေမီးယူႇသၢမ်ပပ်ႉ ႁူမ်ႈၵၼ်တင်းမူတ်းတေမီးယူႇ 48 ပပ်ႉၼႆၶႃႈဢေႃႈ။ ပိတၵတ်ႈသၢမ်ၵွင်ၼႆႉၶႃႈၼႃႇ ပွင်ႇဝႃႈ ႁူဝ်ၶေႃႈတြႃးယႂ်ႇသၢမ်ႁူဝ်ၼႆယူႇယဝ်ႉ။ မိူၼ်ၼင်ႇ ဝိၼႄး ပွင်ႇဝႃႈ လၵ်းပိူင်၊ ယဝ်ႉၵေႃႈ သုတ်ႉတၼ်ႇ ပွင်ႇဝႃႈ ၵႂၢမ်းသင်ႇသွၼ် လႄႈ ဢၽိထမ်ႇမႃႇ ပွင်ႇဝႃႈ ပၢႆးဝူၼ်ႉ ၸဵမ်ၸိူဝ်းၼႆႉၶႃႈဢေႃႈ။ ၼႂ်းတွၼ်ႈဝိၼႄးၼၼ်ႉၸမ်ႉၼႆ တေမီးယူႇႁႃႈႁူဝ်ၶေႃႈလူင်၊ ၽိုၼ်ၵျၢမ်းတႄႉ တေမီးယူႇတႃႇပႅတ်ႇပပ်ႉၶႃႈဢေႃႈ။ ၼႂ်းသုတ်ႉတၼ်ႇၼၼ်ႉၵေႃႈၼႆ တေမီးႁႃႈႁူဝ်ၶေႃႈလူင်မိူၼ်ၵၼ်။ ၼႂ်းၼၼ်ႉၵေႃႈ သမ်ႉတေတႅမ်ႈဢွၵ်ႇဝႆႉတႃႇ 25 ပပ်ႉ။ တွၼ်ႈတႃႇဢၽိထမ်ႇမႃႇသမ်ႉၼႆ တေမီးယူႇၸဵတ်းႁူဝ်ၶေႃႈလူင်ၶႃႈဢေႃႈ။ ၼႂ်းၼၼ်ႉၵေႃႈ လႆႈတႅမ်ႈၵႂႃႇပဵၼ် 12 ပပ်ႉ။ ၸင်ႇဝႃႈ ပိတၵတ်ႈသၢမ်ၵွင်ၼႆလႄႈ တင်းမူတ်းမီးယူႇ 17 ႁူဝ်ၶေႃႈသေ ၽိုၼ်ၵျၢမ်းလႄႈ လႆႈမီးၵႂႃႇ 45 ပပ်ႉ။ ၸိူဝ်းၼႆႉၼႆ ပဵၼ်ၵႂၢမ်းသင်ႇသွၼ် ဢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၶႃႈ ၸႅၵ်ႇဝႆႉပၵ်းပိူင် တႃႇတေၸတ်း တႃႇတေႁဵတ်းသၢင်ႈၸွမ်း ၸင်ႇလႆႈႁွင်ႉဝႃႈ ပိတၵတ်ႈသၢမ်ၵွင်ၼႆယူႇယဝ်ႉ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းပီ 2017 တီႈပူၼ်ႉမႃးၼၼ်ႉၶႃႈၼႃႇ ဢၼ်ၼၼ်ႉၵေႃႈၼႆ ယူႇတီႈငဝ်ႈၸိုင်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တီႈလွႆတႆးလႅင်းၶႃႈၼႃႇ လႆႈႁပ်ႉပၢင်းပပ်ႉထမ်းပိတၵတ်ႈပွၵ်ႈၼိုင်ႈ။ မိူဝ်ႈၼၼ်ႉၼႆ တေပဵၼ်ၽၢႆႇပႃႇလိၶႃႈ မီးယူႇတႃႇ 41 ပပ်ႉလႄႈ ထွႆႈၵႂၢမ်းၽႄတႆးသမ်ႉ တေမီးယူႇတႃႇ 45 ပပ်ႉၶႃႈၼႃႇ။ ၵူၺ်းၵႃႈ တေတႅမ်ႈဝႆႉပဵၼ်လိၵ်ႈတႆးလၢၼ်ႉၼႃးၶႃႈၼေႃႈ။ ဢၼ်ၼၼ်ႉၵေႃႈၼႆ လႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်းၶႃႈ ဢၼ်ဝႃႈလိၵ်ႈပိတၵတ်ႈသၢမ်ၵွင် ၽၢႆႇတႆး လႆႈပိုၼ်ၽႄႈၶဝ်ႈမိူဝ်းထိုင်ၼႂ်းမိူင်းၸိုင်ႈတႆး ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈႁပ်ႉပၢင်းဢဝ်ပပ်ႉပိတၵတ်ႈၽၢႆႇတႆး ဢၼ်ၶုၼ်ႁေႃၶမ်းပႃးထီႉ 10 ၶုၼ်ႁေႃၶမ်းမိူင်းၸိုင်ႈထႆး ပႃးထီႉ 10 မွပ်ႈဢၢပ်ႈပၼ် ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇငိၼ်းတူၺ်း ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ တပ်ႉသိုၵ်းပႃႇတီႇပူတ်းပွႆႇမိူင်းရၶႅင်ႇ ALP ႁၢင်ႈႁႅၼ်းသိုၵ်း ၸၢင်ႈတေပဵၼ်ပၢင်တိုၵ်းၵႃႈတင်း တပ်ႉသိုၵ်းရၶႅင်ႇ AA ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ မိူဝ်ႈၼႂ်းဝၼ်းထီႉ 4 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ၽူႈၸမ်ၸႂ်တပ်ႉသိုၵ်းရၶႅင်ႇ AA ၵေႃႉၼိုင်ႈ လၢတ်ႈၼႄဝႃႈ လႆႈႁၼ်တပ်ႉသိုၵ်းပႃႇတီႇပူတ်းပွႆႇမိူင်းရၶႅင်ႇ ALP ဢၼ်တေႃႇၸွမ်းယႃႉယႃႇသႃႇလိၼ်း ဢွၼ်ႁူဝ်ၼၼ်ႉသေ ႁၢင်ႈႁႅၼ်းသိုၵ်း ယဝ်ႉၵေႃႈ တဵမ်ၽွမ်ႉဝႆႉ မၢၵ်ႇၵွင်ႈၸိုၼ်းယၢမ်း တႃႇသၢမ်ဢွင်ႈတီႈ တႃႇသၢမ်တပ်ႉၶႃႈၼႃႇ ၼႂ်းၸႄႈဝဵင်းသိတ်ႉတူၺ်ႇ မိူင်းရၶႅင်ႇၼၼ်ႉ ဝႃႈၼင်ႇၼႆၶႃႈဢေႃႈ။ တီႈၼႂ်းၸႄႈဝဵင်းသိတ်ႉတူၺ်ႇၼႆႉၶႃႈၼႃႇ ဢၼ်တပ်ႉသိုၵ်းပႃႇတီႇပူတ်းပွႆႇမိူင်းရၶႅင်ႇ ALP ၶဝ်လႆႈႁၢင်ႈႁႅၼ်းတပ်ႉဝႆႉ သၢမ်ဢွင်ႈတီႈၼႆႉၶႃႈ တေပဵၼ်မိူၼ်ၸိူင်ႉၼင်ႇ တီႈပွၵ်ႉမိၼ်းၵၢၼ်ႇ ဢၵႂတ်ႉ 2 ယဝ်ႉၵေႃႈ တီႈပွၵ်ႉၼႃႇသီႇ ႁူမ်ႈထိုင်ပႃး တီႈပွၵ်ႉတၺဝတီႇ ၸဵမ်ၸိူဝ်းၼႆႉၼႆ တၢင်းၽၢႆႇတပ်ႉသိုၵ်း ပႃႇတီႇပူတ်းပွႆႇမိူင်းရၶႅင်ႇ ALP ၶဝ်လႆႈႁၢင်ႈႁႅၼ်းဢဝ်တီႈယူႇ ယဝ်ႉၵေႃႈ ႁၢင်ႈႁႅၼ်းတပ်ႉဝႆႉ ၶိုင်ၶိုင်ၶမ်ႈၶမ်ႈ တွၼ်ႈတႃႇတေပႂ်ႉႁပ်ႉတိုၵ်းႁိုဝ် ဢမ်ႇၼၼ် တွၼ်ႈတႃႇတေလေႃႇတိုၵ်းပႃး ဝႃႈၼင်ႇၼႆၶႃႈဢေႃႈ။ ၵူၼ်းၸမ်ၸႂ်တပ်ႉသိုၵ်း AA ၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ တပ်ႉသိုၵ်းပႃႇတီႇပူတ်းပွႆႇမိူင်းရၶႅင်ႇၼႆႉ ALP ၶႃႈၼႃႇ လႆႈပဵၼ်ၸုမ်းဢၼ်လူင်းလၢႆးမိုဝ်း NCA ၵၼ်တင်းတပ်ႉသိုၵ်းမၢၼ်ႈသေ ယဝ်ႉၵေႃႈ ယၢမ်းတေႃႈလဵဝ်ၼႆႉၼႆ ၶဝ်ႁပ်ႉဢဝ်ၶေႃႈတီႈသင်ႇ တပ်ႉသိုၵ်းမၢၼ်ႈၵမ်ႈပႃႈၼမ်ၼႆလႄႈ ၸင်ႇဝႃႈ တၢင်းၽၢႆႇတပ်ႉသိုၵ်း AA တႄႉၼႆ လွမ်ၵူဝ်ဝႃႈ တေလႆႈတိုၵ်းၵၼ် ၼႂ်းၸၢဝ်းၶိူဝ်းလဵဝ်ၵၼ်ၶိုၼ်း ဝႃႈၼင်ႇၼႆၶႃႈဢေႃႈ။ တပ်ႉသိုၵ်းပႃႇတီႇမိူင်းရၶႅင်ႇ ALP ၼႆႉၶႃႈၼႃႇ မိူဝ်ႈၽွင်းပီ 2023 ၼၼ်ႉၼႆ မီးႁႅင်းသိုၵ်းဢမ်ႇပူၼ်ႉ 200 ၵူၺ်းၶႃႈ။ ယၢမ်းတေႃႈလဵဝ်တႄႉၼႆ လႆႈလူင်းႁူင်းႁဵၼ်းၵၢၼ်သွၼ်သိုၵ်း လၢႆလၢႆပွၵ်ႈ လၢႆလၢႆၵမ်းသေ ယၢမ်းတေႃႈလဵဝ်တႄႉၼႆ မီးႁႅင်းသိုၵ်းဢမ်ႇယွမ်း 600 ယဝ်ႉၼႆၶႃႈဢေႃႈ။ ဢွင်ႈတီႈၶဝ်တမ်းဝႆႉသိုၵ်းၼႆႉၵေႃႈၼႆ တီႈပွၵ်ႉမိၼ်းၵၢၼ်ႇၼၼ်ႉၶႃႈၼႃႇ ၶဝ်ႁၢင်ႈႁႅၼ်းတမ်းဝၢင်းတပ်ႉသိုၵ်းၶဝ်ဝႆႉၼႆႉ တေမီးယူႇမွၵ်ႈ 200 ပၢႆၶႃႈ။ ယဝ်ႉၵေႃႈ တီႈပွၵ်ႉၼႃႇသီႇၼၼ်ႉသမ်ႉၼႆ ဢၼ်ၼႆႉတႄႉၼႆ ပဵၼ်ဢွင်ႈတီႈၵုမ်းၵမ်ငဝ်ႈၸိုင်ႈၶဝ်ၼႆလႄႈ လႆႈမီးသိုၵ်းၼမ်ဝႆႉၶႃႈဢေႃႈ။ ဢဵၼ်ႁႅင်းသိုၵ်းၶဝ်ၼႆႉ တေမီးဝႆႉယူႇမွၵ်ႈ 300 ဝႃႈၼင်ႇၼႆၶႃႈဢေႃႈ။ တွၼ်ႈတႃႇတီႈတၺဝတီႇၼႆႉတႄႉၼႆ ၵွပ်ႈပိူဝ်ႈဝႃႈ ၶဝ်ပဵၼ်ပိုၼ်ႉတီႈဢၼ်ၶဝ်ထူဝ်းသိုၵ်းၵႂႃႇမႂ်ႇၼႆလႄႈ ယၢမ်းတေႃႈလဵဝ်ၼႆႉၼႆ မီးႁႅင်းသိုၵ်းဝႆႉ 100 ပၢႆၵူၺ်းၼႆလႄႈ ၸင်ႇဝႃႈ ဢွင်ႈတီႈသၢမ်တီႈၼႆႉၼႆ ၶဝ်ဢဝ်တီႈယူႇဝႆႉ ၶိုင်ၶိုင်ၶမ်ႈၶမ်ႈသေ ႁၢင်ႈႁႅၼ်းတပ်ႉဝႆႉ ၼႅၼ်ႈၼႅၼ်ႈၼႃၼႃၼႆ တၢင်းၽၢႆႇၽူႈၸမ်ၸႂ် တပ်ႉသိုၵ်းရၶႅင်ႇ AA ၶဝ်လၢတ်ႈၵႂႃႇၸိူင်ႉၼင်ႇၼႆၶႃႈဢေႃႈ။ တီႈတၺဝတီႇၼႆႉၶႃႈၼႃႇ ဢၼ်တပ်ႉသိုၵ်းပႃႇတီႇပူတ်းပွႆႇမိူင်းရၶႅင်ႇၶဝ် မႃးတႄႇတင်ႈတပ်ႉမႂ်ႇၼႆႉၼႆ ၵွပ်ႈဝႃႈပဵၼ်ၽွၼ်းတုမ်ႉယွၼ်ႈပၢင်တိုၵ်းၼႆလႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈဢွၼ်ၵၼ်ပၢႆႈၵမ်ႈပႃႈၼမ်ၶႃႈၼႃႇ။ ၵူၺ်းၵႃႈဝႃႈ တီႈႁိူၼ်းဢၼ်ဢမ်ႇမီးၵူၼ်းယူႇ ယဝ်ႉၵေႃႈ တီႈပိုၼ်ႉတီႈသူၼ် ဢၼ်ဢမ်ႇမီးၵူၼ်းႁဵတ်းၼၼ်ႉၼႆ တၢင်းၽၢႆႇတပ်ႉသိုၵ်းပႃႇတီႇပူတ်းပွႆႇမိူင်းရၶႅင်ႇ ALP ၶဝ် သိမ်းဢဝ်ဝႃႈပဵၼ်ၼႃႈလိၼ်တပ်ႉၼႆလႄႈ ႁဵတ်းသၢင်ႈတပ်ႉမႃးဢေႃႈ ဝႃႈၼင်ႇၼႆ။ လိူဝ်သေၼၼ်ႉၶႃႈ ဝၢႆးသေ တပ်ႉသိုၵ်းမၢၼ်ႈၼႆႉ တင်းတပ်ႉသိုၵ်း AA ရၶႅင်ႇ ပဵၼ်ပၢင်တိုၵ်းၵၼ် ၼႂ်းမိူင်းရၶႅင်ႇ လၢႆလၢႆပိုၼ်ႉတီႈၼၼ်ႉယဝ်ႉၼႆ ၵွပ်ႈဝႃႈမီးၵူၼ်းပၢႆႈၽေးၼမ်ၼႃႇၼႆ ပၢႆႈၶဝ်ႈၵႂႃႇတီႈၼႂ်းၸႄႈဝဵင်းသိတ်ႉတူၺ်ႇၵေႃႈ ၵမ်ႈပႃႈၼမ်ၶႃႈၼေႃႈ။ ဢၼ်ၼၼ်ႉၼႆ တၢင်းၽၢႆႇတပ်ႉသိုၵ်းပႃႇတီႇပူတ်းပွႆႇမိူင်းရၶႅင်ႇ ALP ၶဝ်သမ်ႉၼႆ ဢဝ်တိုဝ်ႉတၢင်းၼႆႉသေ ႁွင်ႉဢဝ်ၵူၼ်းပၢႆႈပၢင်ၽေး ၵူၼ်းပၢႆႈတိုၵ်း ၵူၼ်းပၢႆႈပၢင်တိုၵ်းၶႃႈၼႃႇ။ ဢၼ်ၼႆႉၵေႃႈၼႆ ႁွင်ႉဢဝ်ၵူၼ်းပၢႆႈၽေးသေ ၶဝ်ႈၵႂႃႇႁၢပ်ႇထၢမ်းၵၢၼ်သိုၵ်းၶႃႈဢေႃႈ။ ၶဝ်ဝႃႈ ၶဝ်ၵႂႃႇပၼ်ပိုၼ်ႉႁူႉၼႂ်းပၢင်ပၢႆႈၽေး ယဝ်ႉၵေႃႈ ႁွင်ႉဢဝ်လုၵ်ႈဢွၼ်ႇၸိူဝ်းၼႆႉသေ ဝႃႈတေၵႂႃႇသွၼ်ပၼ်လိၵ်ႈႁဵၼ်းၼႆၶႃႈဝႃႈ။ ၵူၺ်းၵႃႈဝႃႈ ဢဝ်တိုဝ်ႉတၢင်းၼႆႉသေ ယဝ်ႉၵေႃႈ ႁႂ်ႈလုၵ်ႈဢွၼ်ႇၸၢဝ်းရၶႅင်ႇ ၶဝ်ႈႁဵတ်းသိုၵ်းၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၸွမ်ႁၢၼ်တႃႉၽုင်းၵျေႃႇ ယင်းသိုပ်ႇလၢတ်ႈၼႄထႅင်ႈဝႃႈ တေၶတ်းၸႂ်သိုပ်ႇတိုၵ်းတေႃးပႅတ်ႈတပ်ႉသိုၵ်းမၢၼ်ႈၶဝ် ယဝ်ႉၵေႃႈ တေၶတ်းၸႂ်ၵူၼ်ႇလူမ်ႉပႅတ်ႈတပ်ႉသိုၵ်းမၢၼ်ႈၶဝ်ႁႂ်ႈလႆႈ လႄႈ တွၼ်ႈတႃႇတေၵူၼ်ႇလူမ်ႉတပ်ႉသိုၵ်းမၢၼ်ႈၶဝ်ၼႆႉၼႆ တေၸႂ်ႉၶၢဝ်းယၢမ်းတၢင်းႁိုင်ၵႃႈႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇၸၢင်ႈလၢတ်ႈၼႆၶႃႈဢေႃႈ။ သင်ၸိူဝ်ႉထၢမ်ဝႃႈ တေဢမ်ႇၵူၼ်ႇလူမ်ႉယဝ်ႉႁႃႉ တပ်ႉသိုၵ်းမၢၼ်ႈၼႆႉၼႆတႄႉၵေႃႈၼႆ တၢင်းၽၢႆႇတႃႉၽုင်းၵျေႃႇ ၶိုၼ်းတွပ်ႇဝႃႈ တိုၼ်းဝႃႈတေၵူၼ်ႇလူမ်ႉယူႇၶႃႈၼႃႇ တေၶတ်းၸႂ်တိုၵ်းတေႃးၵႂႃႇ ဝႃႈၼင်ႇၼႆၶႃႈ။ ယၢမ်းတေႃႈလဵဝ်တႄႉၵေႃႈ ဢဝ်ၵႂၢမ်းယဵၼ်ၵၼ်တင်းသိုၵ်းမၢၼ်ႈဝႆႉယဝ်ႉၶႃႈၼႃႇ။ ယၢမ်းတေႃႈလဵဝ်တႄႉၶႃႈၼႃႇ မိူဝ်ႈၼႂ်းဝၼ်းထီႉ 27 ဝၼ်း လႄႈ 28 ဝၼ်း လိူၼ်ထီႉ 10 ပီ 2025 တီႈပူၼ်ႉမႃးၼၼ်ႉၼႆ တင်းတပ်ႉသိုၵ်းလွႆ လႄႈ တပ်ႉသိုၵ်းမၢၼ်ႈၶဝ် ႁူပ်ႉထူပ်းၵၼ်တီႈမိူင်းၶႄႇ ယွၼ်ႉဝႃႈ လူင်ပွင်ၸိုင်ႈမိူင်းၶႄႇၶဝ် ပဵၼ်တူဝ်တႅၼ်း ပဵၼ်တူဝ်ၵၢင်သေ ႁႂ်ႈႁူပ်ႉဢုပ်ႇထူပ်းၵၼ်ၼၼ်ႉလႄႈ တင်းသွင်ၽၢႆႇၵေႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ်သေ ယဝ်ႉၵေႃႈ တင်းတပ်ႉသိုၵ်းလွႆၶဝ် တူၵ်းလူင်းလႆႈၸႂ်ဝႃႈ တေဢဝ်ဝဵင်းမိူင်းၵုတ်ႈ လႄႈ တင်းဝဵင်းမိူင်းမိတ်ႈၶႃႈၼႃႇ ဢဝ်ဢၢပ်ႈပၼ်တီႈတပ်ႉသိုၵ်းမၢၼ်ႈၶဝ်သေ တပ်ႉသိုၵ်းမၢၼ်ႈၶဝ်ၵေႃႈ သမ်ႉတေဢမ်ႇဢဝ်မၢၵ်ႇၵႂႃႇပွႆႇသႂ်ႇၼႂ်းပိုၼ်ႉတီႈ တပ်ႉသိုၵ်းလွႆ TNLA ၶဝ် တူင်ႉၼိုင်ၵႂႃႇမႃးၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ တႃႉၽုင်းၵျေႃႇၶႃႈၼႃႇ ၶိုၼ်းသိုပ်ႇလၢတ်ႈၼႄထႅင်ႈဝႃႈ ၶၢဝ်းယၢမ်းဢၼ်လႆႈၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈၼၼ်ႉၼႆ တေၸႂ်ႉၶၢဝ်းယၢမ်းၼႆႉသေ ပူၵ်းပွင်ပၼ်ၽွင်းၵူၼ်းမိူင်း ၼႂ်းပိုၼ်ႉတီႈဢၼ်ၶဝ်တူင်ႉၼိုင်ၵႂႃႇမႃးၼၼ်ႉၶႃႈဢေႃႈ။ ယဝ်ႉၵေႃႈ တေပၼ်လွင်ႈလွတ်ႈလႅဝ်း ၸၢဝ်းၵူၼ်းဝၢၼ်ႈၵူၼ်းမိူင်း ၵူႈၸၢဝ်းၶိူဝ်း ၼႂ်းပိုၼ်ႉတီႈဢၼ်ၶဝ်တူင်ႉၼိုင်ၵႂႃႇမႃးၼၼ်ႉ မိူၼ်ၵၼ်ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈၼႆ တင်းတပ်ႉသိုၵ်းလွႆ TNLA ၶဝ်ၼႆႉၶႃႈၼႃႇ ၸတ်းႁဵတ်းပၼ်ဝႂ်ၽၢင်မၢတ်ႈပုင်ႇတိၼ်ႇ တီႈဝဵင်းၼမ်ႉၶမ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ႁဵတ်းပၼ်ဝႂ်ၶၢမ်ႈၼႃႈလိၼ် တွၼ်ႈတႃႇတေၶၢမ်ႈၵႂႃႇမိူင်းၶႄႇၶႃႈၼႃႇ။ ယၢမ်းတေႃႈလဵဝ်ၼႆႉၼႆ ယွၼ်ႉပိူဝ်ႈတပ်ႉသိုၵ်းလွႆ TNLA ၶဝ် တူၵ်းလူင်းလႆႈၸႂ်ၵၼ်တင်းမၢၼ်ႈယဝ်ႉၼႆလႄႈ လူင်ပွင်ၸိုင်ႈမိူင်းၶႄႇၶဝ် ၸင်ႇပၼ်ၶႂၢင်ႉႁႂ်ႈတပ်ႉသိုၵ်းလွႆ မီးဢမ်းၼၢတ်ႈဢႅၼ်ႇၶႃႈၼေႃႈ။ ႁဝ်းဝႃႈ တွၼ်ႈတႃႇတေ ယၢမ်းတေႃႈလဵဝ်ၼႆႉၼႆ မၢတ်ႈပုင်ႇတိၼ်ႇ ဢၼ်တပ်ႉသိုၵ်းလွႆၶဝ်ႁဵတ်းပၼ်ၼၼ်ႉၼႆ မီးၼမ်ႉၵတ်ႉ တွၼ်ႈတႃႇတေၶဝ်ႈဢွၵ်ႇလႆႈမိူင်းၶႄႇယဝ်ႉၶႃႈ။ တီႈၸႄႈဝဵင်းမိူင်းၵုတ်ႈ လႄႈ ၸႄႈဝဵင်းမိူင်းမိတ်ႈၼႆႉၶႃႈၼႃႇ ဢၼ်တပ်ႉသိုၵ်းလွႆ TNLA ၶဝ် လႆႈထွႆဢွၵ်ႇၵႂႃႇၼႆႉတႄႉၼႆ ယူႇတီႈတပ်ႉၸႄႈၶႄၵူၼ်းမိူင်း PDF ၶဝ် တေဢဝ်ပုၼ်ႈၽွၼ်းႁူမ်ႇလူမ်ႈၵႂႃႇ တီႈၸႄႈဝဵင်းမိူင်းၵုတ်ႈၶႃႈၼေႃႈ။ ၵူၺ်းၵႃႈ တီႈၸႄႈဝဵင်းမိူင်းမိတ်ႈတႄႉၼႆ တင်းတပ်ႉသိုၵ်းၶၢင်ၶဝ် လႆႈပိုၼ်ၽၢဝ်ႇဝႃႈ ၶဝ်တေၶဝ်ႈဢဝ်ႁူမ်ႇလူမ်ႈၶႃႈၼႃႇ တေႁူမ်ႈႁွမ်းၵၼ်တင်းတပ်ႉ BGF BGF ၸႂ်ႈၶႃႈ PDF ၶႃႈၼေႃႈ။ တေႁူမ်ႈႁွမ်းၵၼ်တင်းတပ်ႉ PDF ယဝ်ႉၵေႃႈ တပ်ႉပျူႇႁႃႇမိူင်းၵုတ်ႈ ၸဵမ်ၸိူဝ်းၼႆႉသေ တပ်ႉသိုၵ်းၶၢင်ၶဝ် တေၶဝ်ႈဢဝ်ႁူမ်ႇလူမ်ႈ ၼႂ်းဝဵင်းမိူင်းမိတ်ႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ တီႈဝဵင်းမိူင်းမိတ်ႈ ယၢမ်းတေႃႈလဵဝ်ၼႆႉၼႆ မီးတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၵေႃႈ တူင်ႉၼိုင်ၵႂႃႇမႃးယူႇၶႃႈ။ ႁူမ်ႈထိုင်ပႃးတပ်ႉသိုၵ်းၶၢင် KIA ၶႃႈၼေႃႈ ဢၼ်လႆႈတူင်ႉၼိုင်ဝႆႉ တီႈၼႂ်းၸႄႈဝဵင်းမိူင်းမိတ်ႈၼၼ်ႉၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ၸွမ်ႁၢၼ်တႃႉၽုင်းၵျေႃႇ လၢတ်ႈဝႃႈ တွၼ်ႈတႃႇတေၵူၼ်ႇလူမ်ႉလႆႈတပ်ႉသိုၵ်းမၢၼ်ႈၼၼ်ႉၼႆ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈၸၢဝ်းၶိူဝ်း ၵူႈၸုမ်း လူဝ်ႇလႆႈၽွမ်ႉႁူမ်ႈၵၼ်ၵွၼ်ႇၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈၶိုၼ်းမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇတွၼ်ႈလိုၼ်းသုတ်းၼႆႉ သမ်ႉတေပဵၼ်ဢၼ်ဝႃႈ တပ်ႉသိုၵ်းမိူင်းလႃး NDAA ယႃႉပႅတ်ႈ ယႃႉၵွႆပႅတ်ႈ ၶိူင်ႈၵဵဝ်ႇၶွင်ႈၸုမ်းၵျႃးၽႅၼ်ႉ သၢင်ႈငိုၼ်းၸမ်ၸမ် 5000 သႅၼ် ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈဝၼ်းထီႉ 4 ဝၼ်း လိူၼ်ထီႉ 11 ပီ 2025 ၼၼ်ႉၼႆ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ NDAA တီႈမိူင်းလႃးၶႃႈၼႃႇ လႆႈပိုၼ်ၽၢဝ်ႇဝႃႈ ၶူဝ်းၶွင်ၸႂ်ႉတိုဝ်း ဢၼ်ၸုမ်းၵျႃးၽႅၼ်ႉၶဝ် လႆႈၸႂ်ႉတိုဝ်းသေ ႁဵတ်းသၢင်ႈၵၢၼ်ငၢၼ်း လွၵ်ႇလႅၼ်ၵိၼ်ပိူၼ်ႈၼၼ်ႉၼႆ တၢင်းၽၢႆႇတပ်ႉသိုၵ်းမိူင်းလႃး NDAA ၶဝ် လႆႈယႃႉၵွႆၵႂႃႇၶႃႈဢေႃႈ ဝႃႈၼင်ႇၼႆ။ ပိူင်ပဵၼ်ဢၼ်လႆႈယႃႉၵွႆတႄႉ မိူဝ်ႈဝၼ်းထီႉ 31 ဝၼ်း လိူၼ်ထီႉ 10 ပုၼ်ႉၶႃႈဢေႃႈ ဢၼ်တၢင်းၽၢႆႇတပ်ႉမိူင်းလႃးၶဝ်ၶႃႈၼႃႇ ႁၢင်ႈႁႅၼ်း ယဝ်ႉၵေႃႈ ဢဝ်တင်း တေမီးၾူၼ်းဝႃႈ ၶွမ်ႇပိဝ်ႇတႃႇဝႃႈ ၸဵမ်ၸိူဝ်းၼႆႉၶႃႈ ႁူမ်ႈထိုင်ပႃး သတႃးလိင်ႉၶႃႈၼႃႇ ဢၼ်ပဵၼ် ဝၢႆႇၾၢႆႇ လၢဝ်ထဵမ်ၼၼ်ႉၶႃႈၼေႃႈ။ ၼႆၵေႃႈၼႆ တၢင်းၽၢႆႇတပ်ႉသိုၵ်းမိူင်းလႃးၶဝ် လႆႈဢဝ်ၵႃးလိင်းၶႃႈ ဢိတ်ႇ ယဝ်ႉၵေႃႈ ဢဝ်ၾႆးၽဝ်ၵႂႃႇပႅတ်ႈ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈယႃႉၵွႆၼႆႉၶႃႈၼႃႇ တၢင်းၽၢႆႇတပ်ႉသိုၵ်းမိူင်းလႃးၶဝ် လႆႈပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈဝႃႈ တေၼႄပၼ်ႁႂ်ႈ ၵူႈတီႈၵူႈတၢင်း ႁႂ်ႈမိူင်းၶႄႇ ႁႂ်ႈၵူႈမိူင်းမိူင်းၶႃႈၼႃႇ လႆႈႁူႉႁၼ်ဝႃႈ တၢင်းၽၢႆႇတပ်ႉသိုၵ်းမိူင်းတႆး တၢင်းၽၢႆႇတပ်ႉသိုၵ်းမိူင်းလႃး NDAA ၶႃႈၼႃႇ ဢမ်ႇမီးလွင်ႈၵဵဝ်ႇၶွင်ႈၵၼ်တင်းတပ်ႉၸုမ်းၵျႃးၽႅၼ်ႉၼၼ်ႉလႄႈ ၸင်ႇဝႃႈလႆႈယႃႉၵွႆဢေႃႈ။ လိူဝ်သေၼၼ်ႉၼႆ တၢင်းၽၢႆႇတပ်ႉမိူင်းလႃးၶဝ်ၵေႃႈ လႆႈၽဵဝ်ႈလၢင်ႉၵူတ်ႇထတ်း တီႉၺွပ်းမႃး ၸုမ်းၵျႃးၽႅၼ်ႉၼႆႉ လၢႆပွၵ်ႈလၢႆၵမ်းယဝ်ႉသေ ၼၼ်ႉၼႆ တီႉၺွပ်းလႆႈၵူၼ်းမိူင်းၶႄႇၵေႃႈ တင်းၼမ်တင်းလၢႆၶႃႈၼႃႇ ဢၼ်မႃးႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်း ၼႂ်းပိုၼ်ႉတီႈဢၼ်တပ်ႉသိုၵ်းမိူင်းလႃးၶဝ်ၵုမ်းၵမ် ယဝ်ႉၵေႃႈ လႆႈသူင်ႇမွပ်ႈဢၢပ်ႈတူဝ်ပၼ် တီႈၼႂ်းမိူင်းၶႄႇၶဝ်ၵေႃႈ တင်းၼမ်တင်းလၢႆ လၢႆပွၵ်ႈလၢႆၵမ်းယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ ၶိူင်ႈယိပ်းဢၼ်ၶဝ်တိုၵ်ႉၸႂ်ႉ တွၼ်ႈတႃႇတေလွၵ်ႇလႅၼ်ၵိၼ်ပိူၼ်ႈၼၼ်ႉတႄႉၼႆ ယင်းတိုၵ်ႉ ၸဝ်ႈၼႃႈတီႈမိူင်းလႃးၶဝ် ယင်းတိုၵ်ႉၵူတ်ႇထတ်းတူၺ်းဝႃႈ မီးၶေႃႈမုၼ်းၸိူင်ႉႁိုဝ်လၢႆလၢႆၼႆလႄႈ ယၢမ်းတေႃႈလဵဝ်တႄႉၼႆ ၵူတ်ႇထတ်းလဵပ်ႈလွႆးယဝ်ႉ ၵူတ်ႇထတ်းၶႅမ်ႉလႅပ်ႈယဝ်ႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တေလႆႈယႃႉၵွႆပႅတ်ႈ ဝႃႈၼင်ႇၼႆၶႃႈဢေႃႈ။ ၶူဝ်းၶွင်ၸႂ်ႉတိုဝ်း ၸုမ်းၵျႃးၽႅၼ်ႉၶဝ်ၼႆႉၶႃႈၼႃႇ လႆႈယႃႉၵွႆပႅတ်ႈၼႆႉ တေမီးမိူၼ်ၸိူင်ႉၼင်ႇ သတႃးလိင်ႉၶႃႈၼႃႇ ၵျူဝ်ႇတူႉလၢဝ်ထဵမ် ဢေႃႈ ၼွင်ႉၽိတ်းၶႃႈ ဝၢႆႇၾၢႆႇလၢဝ်ထဵမ် ဝၢႆႇၾၢႆႇၵျူဝ်ႇတူႉၶႃႈၼေႃႈ။ ႁူမ်ႈထိုင်ပႃး ၶွမ်ႇပိဝ်ႇတႃႇ လႄႈ ၾူၼ်း ၸဵမ်ၸိူဝ်းၼႆႉၼႆ တင်းမူတ်းမူတ်းၼႆႉ တေႁူမ်ႈၵၼ်မီးယူႇ 10000 ၶိူင်ႈ 10000 ဢၼ်ၸိူဝ်းၼႆႉၶႃႈဢေႃႈ 10000 ၸုမ်ႇၸိူဝ်းၼႆႉၶႃႈၼႃႇ။ ဢၼ်ၼၼ်ႉၶႃႈ သင်တူၵ်းမႅၼ်ႈသၢင်ႈငိုၼ်းၶႄႇၼႆႉ တေတူၵ်းမႅၼ်ႈယူႇ 1 လၢၼ်ႉယွၼ်ႇၶႃႈၼႃႇ ဢမ်ႇယွမ်း 1 လၢၼ်ႉယွၼ်ႇ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ မႃးလႅၵ်ႈပဵၼ်သၢင်ႈငိုၼ်းမၢၼ်ႈၵေႃႈ တေဢမ်ႇယွမ်းယူႇ မွၵ်ႈ 5000 သႅၼ် ၸမ်ၸမ် ၸဵမ်ၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉၶႃႈ တွၼ်ႈတႃႇၼႂ်းၼႃႈတီႈၶိုၵ်ႉတွၼ်းမၢႆ 4 ပေႃးတေလွတ်ႈၽေးၶဵၼ်ၵၢင်း ဢၼ်ပဵၼ်ၸဵမ်ယႃႈမဝ်းၵမ် ႁူမ်ႈထိုင်ပႃး လွင်ႈလွၵ်ႇလႅၼ်ၵိၼ်ငိုၼ်း ၸဵမ်ၸိူဝ်းၼႆႉၼႆ ပေႃးတေမူတ်းၸႅတ်ႈ ပေႃးတေဢမ်ႇမီးလွင်ႈလွၵ်ႇလႅၼ်ၵိၼ်ငိုၼ်း ၼႂ်းပိုၼ်ႉတီႈ တပ်ႉသိုၵ်းမိူင်းလႃး NDAA ၵုမ်းၵမ်ၼၼ်ႉၼႆလႄႈ ၸင်ႇဝႃႈ တၢင်းၽၢႆႇၸဝ်ႈၼႃႈတီႈမိူင်းလႃး NDAA ၶဝ် တေႁူမ်ႈၵၼ် ၵူႈၽၢႆႇၵူႈတၢင်းသေ ၵႂၢတ်ႇလၢင်ႉၵႂႃႇၶႃႈဢေႃႈ။ သင်ၸိူဝ်ႉဝႃႈ ၵူၼ်းၼၼ်ႉၵူၼ်းမိူင်းၶဝ် ႁပ်ႉႁူႉၶၢဝ်ႇဝႃႈၼႆၵေႃႈ တိုင်ႇလၢတ်ႈတီႈ ယေးႁၢၼ်မိူင်းလႃးလႆႈၵမ်းသိုဝ်ႈ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမိူင်းလႃး NDAA ယႃႉလူႉၵွႆပႅတ်ႈ ၶိူင်ႈၶူဝ်းၶွင်ၵဵဝ်ႇၶွင်ႈ ၸွမ်းၸုမ်းၵျႃးၽႅၼ်ႉ သၢင်ႈငိုၼ်းၸမ်ၸမ် 50,000 သႅၼ် ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈၼႃႈ။ ၵမ်းလိုၼ်းသုတ်းၼႆႉၼႆ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်းၶၢဝ်ႇငၢဝ်းၶိုၼ်းတၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းပၼ်သေၵမ်းၶႃႈ။ မႂ်ႇသုင်ၶႃႈ။